မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 14 လိူၼ်ထူၼ်ႈ 5 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဝႃႈၼေႃႈ ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း တေမီးယူႇသွင်တွၼ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢၼ်ပဵၼ်ၽၢမ်းပႃႇၼေႃႈ ၵူၼ်းလႃႈၼိူဝ်ႉလႃႈသတ်းၼႆၶႃႈ။ လႆႈယိၼ်းသဵင်ႁဵဝ်ၵေႃႈ ထၢင်ႇဝႃႈၵူၼ်းပဵၼ်မူၼႆသေ ယိုဝ်းသႂ်ႇထိုင်တီႈပေႃး လူႉသဵင်ႈသၢႆၸႂ်ၵႂႃႇဝႃႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 5 ပီ 2025 မိူဝ်ႈဝႃးၼႆႉၵူၺ်းၶႃႈၼေႃႈ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လႆႈႁပ်ႉတိူင်ႇလၢတ်ႈၶႃႈၼေႃႈဝႃႈ မီးၸဝ်ႈၼႃႈတီႈၵေႃႉၼိုင်ႈ ထုၵ်ႇၺႃးယိုဝ်း ထိုင်တီႈပေႃးလူႉသဵင်ႈသၢႆၸႂ်။ ပိူင်ပဵၼ်ၼၼ်ႉတႄႉၵေႃႈ ပဵၼ်တၢင်းၶိုၼ်ႈၵႂႃႇတီႈၼမ်ႉတူၵ်း ၵၢင်ပႃႇဢုထယၢၼ်းၼႆၶႃႈ။ ႁူပ်ႉထူပ်းႁၼ် ၵူၼ်းၵေႃႉၼိုင်ႈ လူႉသဵင်ႈသၢႆၸႂ်ဝႆႉယူႇ ပဵၼ်ၽူႈၸၢႆး ဢႃႇယုမီးမွၵ်ႈ 30 ပီၼႆၶႃႈဢေႃႈ။ ၵမ်းၼႆႉ လႆႈၵူတ်ႇထတ်းႁဵဝ်ၵေႃႈ လႆႈႁူပ်ႉထူပ်း လႆႈႁပ်ႉႁူႉဝႃႈ ၵူၼ်းၵေႃႉဢၼ်လူႉသဵင်ႈသၢႆၸႂ်ၵႂႃႇၼၼ်ႉ ပဵၼ်ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶႃႈၼေႃႈ။ ၶဝ်ၼႆႉၵေႃႈ ပႆဢဝ်ႁူမ်ႇလူမ်ႈ မိူၼ်ၸိူင်ႉဝႃႈ ပႆတူၺ်းဝႃႈ ပိုၼ်ႉတီႈၸိူဝ်းၼၼ်ႉ ပဵၼ်သင် မီးသင် သင်သင် ၸိူင်ႉႁိုဝ်ၽွင်ႈ ႁဵတ်းၼႆၶႃႈၼႃႇ။ မိူဝ်ႈၶဝ်ၵႂႃႇၼၼ်ႉတႄႉၵေႃႈ တေမီးၶဝ်သၢမ်ၵေႃႉၼႆၶႃႈၼေႃႈ။ မၼ်းၸၢႆးႁေ ယဝ်ႉၵေႃႈ ဢူၺ်းၵေႃႉထႅင်ႈသွင်ၵေႃႉၼႆၶႃႈ။ ၽိူဝ်ႇဝႃႈ ၶဝ်ၵႂႃႇထိုင်တီႈၼႂ်းပႃႇၼႂ်းႁၢင်ႈယဝ်ႉၵေႃႈ ၶဝ်ၵေႃႈၽႄၵၼ်ၵႂႃႇ ၵေႃႉတီႈၵေႃႉတၢင်းၶႃႈၼေႃႈ။ တၢင်းၾႆးထၢတ်ႈၾႆးသႂ်ႇ ႁင်းၽႂ်ႁင်းမၼ်းႁေ ႁဵတ်းၸိူင်ႉၼႆၼႃႇ။ ၵွပ်ႈပိူဝ်ႈဝႃႈ ပိုၼ်ႉတီႈၸိူဝ်းၼၼ်ႉၼၼ်ႉၼႆႉ မၼ်းၵႆႉမီး ၶဝ်ႁွင်ႉဝႃႈ ၾၢမ်းပႃႇၶႃႈၼေႃႈ။ ၵူၼ်းလႃႈၼိူဝ်ႉၼႆႉ တၢင်းပီႈၼွင်ႉၶႃႈ ႁွင်ႉဝႃႈသင်ၶႃႈၼၼ်ႉ ပူႇမူးသိူဝ်းၼႆႉၶႃႈ။ ၶဝ်ၵေႃႈလၵ်ႉလွမ်ဢဝ်တူဝ်သတ်းဝႃႈသင်ဝႃႈ ႁဵတ်းၸိူင်ႉၼႆယူႇ ၶိူဝ်းယႂ်ႇလႄႈ ၸဝ်ႈၼႃႈတီႈၶဝ်ၵေႃႈ ၵႂႃႇၵူတ်ႇထတ်းတူၺ်း ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢူၺ်းၵေႃႉၵေႃႉၼိုင်ႈလၢတ်ႈၼႄဝႃႈ မိူဝ်ႈၽွင်းၼၼ်ႉၼႆႉၶႃႈၼႃႇ ၶဝ်ၼႆႉၵေႃႈ လႆႈဢွၼ်ၵၼ်ၵႂႃႇၼၼ်ႉၼေႃႈၶႃႈ ပိူဝ်ႈတႃႇတေၵူတ်ႇထတ်းတူၺ်း လွင်ႈၶႅမ်ႉလႅပ်ႈၼိမ်သဝ်း ၼႂ်းပိုၼ်ႉတီႈႁဵတ်းၼႆၼႃႇ။ ယူႇယူႇၵမ်းၼိုင်ႈၵေႃႈ လႆႈယိၼ်းသဵင်ၵွင်ႈပိုင်ႈၼႆ ဢွၵ်ႇမႃးၸိူင်ႉၼႆၼေႃႈ။ ၵမ်းၼႆႉ ၶဝ်ၵေႃႈႁွင်ႉႁႃၵၼ်ၶႃႈၼေႃႈ သဵင်ၵွင်ႈ မေႃးၼႆႉ ပဵၼ်သင်သင်သင်ၸိူင်ႉႁိုဝ်ၼႆၶႃႈၼေႃႈ။ ဢူၺ်းၵေႃႉထႅင်ႈၵေႃႉၼိုင်ႈတႄႉၵေႃႈ တွပ်ႇၶိုၼ်းယူႇၼႃႇၼႃႇ။ ၽိူဝ်ႇထႅင်ႈၵေႃႉတႄႉၵေႃႈ ဢမ်ႇတၵ်ႉသဵင် ဢမ်ႇတွပ်ႇသင်မႃးၶိုၼ်း ၶဝ်ဝေႃးႁႃၵၼ်ၼႆၼႆႉ။ ၵမ်းၼႆႉ ၶဝ်ၵေႃႈၸွမ်းႁႃဢူၺ်းၵေႃႉၶဝ်ၼေႃႈ ဝႃႈႁဵတ်းသင်လႄႈ ဢမ်ႇတွပ်ႇသင်မႃးၼႆ။ ၽိူဝ်ႇဝႃႈ ႁႃၵႂႃႇႁႃမႃးၵေႃႈ ႁူပ်ႉဝႃႈ ၵူၼ်းၼၼ်ႉၼၼ်ႉ သဵင်ႈသၢႆၸႂ်ၵႂႃႇယဝ်ႉ ႁဵတ်းၼႆၼေႃႈ။ ၶဝ်ၵေႃႈလႆႈတိူင်ႇလၢတ်ႈတီႈ ၽူႈမီးပုၼ်ႈၽွၼ်းၶဝ် လႆႈႁပ်ႉႁူႉ ႁဵတ်းၸိူင်ႉၼႆၶႃႈဢေႃႈ။ ယဝ်ႉၵေႃႈ ၽိူဝ်ႇဝႃႈ ဢဝ်ၵႂႃႇဢဝ်မႃးၶႃႈၼေႃႈ ၵူၼ်းတီႈဢၼ်ယိုဝ်းၼၼ်ႉတႄႉၵေႃႈ ပဵၼ်ၾၢမ်းပႃႇ ၵူၼ်းႁႃၼိူဝ်ႉသတ်း ၵူၼ်းလႃႈၼိူဝ်ႉ ႁဵတ်းၸိူင်ႉၼႆၼႃႇ ၵေႃႈလႆႈၶဝ်ႈမွပ်ႈဢၢပ်ႈတူဝ် ပၼ်တီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်သေၵေႃႈ ယွမ်းႁပ်ႉၼၼ်ႉၼႃႇၼေႃႈ ဝႃႈပဵၼ်ၵူၼ်းယိုဝ်း ႁဵတ်းၼႆၼႃႇ။ ဢၼ်တီႈမၼ်းယိုဝ်းၼၼ်ႉတႄႉၵေႃႈ ပဵၼ်ယွၼ်ႉပိူဝ်ႈဝႃႈ ထၢင်ႇဝႃႈပဵၼ်မူၼႆၼေႃႈ ၼႂ်းတႃလႆႈႁၼ်ဝႃႈ ပဵၼ်မူပႃႇၸိူင်ႉၼႆၶႃႈဢေႃႈ။ မိူဝ်ႈၽွင်းၼၼ်ႉသမ်ႉၼႆ ၶဝ်ၼႆႉၵေႃႈ ၵႂႃႇယူႇဝႆႉၼိူဝ်တူၼ်ႈမႆႉၶႃႈၼႃႇ ၶဝ်ႁွင်ႉဝႃႈလၢၼ်း ၸွင်ႇမႅၼ်ႈၼႃႇ တၢင်းပီႈၼွင်ႉၶႃႈႁွင်ႉသင် ဢၼ်ပိူၼ်ႈၵေႃႈယူႇၼိူဝ်တူၼ်ႈမႆႉ ၼွၼ်းဝႆႉၼိူဝ်တူၼ်ႈမႆႉ ႁေၵေႃႈ ပႂ်ႉယိုဝ်းတူဝ်သတ်း ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ၽိူဝ်ႇဝႃႈ ထိုင်ၵၢင်ၶမ်ႈၵၢင်ၶိုၼ်းမႃးၵေႃႈ လႆႈယိၼ်းသဵင်မႃးၼႆ လႆႈယိၼ်းသဵင်မေႃးမႃးၼႆ ႁေလႄႈၵေႃႈ ထၢင်ႇဝႃႈမူမႃးႁဵတ်းၼႆၵေႃႈ ယိုဝ်းၼၼ်ႉၼႃႇ။ ၵူၺ်းၵႃႈဝႃႈ သမ်ႉဢမ်ႇၸႂ်ႈမူ ပဵၼ်ၸဝ်ႈၼႃႈတီႈပႅတ်ႈ ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ တေထၢမ်တူၺ်းႁူဝ်ယွႆႈယၢမ်း လွင်ႈတၢင်းပိူင်ပဵၼ်မၼ်း ႁေၵေႃႈ တေပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈ ဝၢၼ်ႈမိူင်းမီးၼၼ်ႉ ဝႃႈၸိူင်ႉၼင်ႇၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈ။ ပေႃးဝႃႈမႃးတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈၼေႃႈ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၽွင်ႈ မီးလွင်ႈယုမ်ႇယမ်ၸိူင်ႉႁိုဝ်ၽွင်ႈၼႆၶႃႈၼႃႇ။ မၢင်ပွၵ်ႈၼႆႉ ၵႆႉၵႆႉႁၼ်ပဵၼ်ၶႃႈၼေႃႈ ၵႂႃႇႁႃၼိူဝ်ႉ ၵႂႃႇႁႃတူဝ်သတ်းၸွမ်းၵၼ်ႁေ ႁဵတ်းၼႆၼႃႇ။ ၵူၺ်းၵႃႈဝႃႈ သမ်ႉႁၼ်ထႅင်ႈၵေႃႉ ပဵၼ်ၵူၼ်း ပဵၼ်တူဝ်သတ်းႁေၵေႃႈ ယိုဝ်းမႅၼ်ႈၺႃးဝႃႈ သင်ဝႃႈၸိူင်ႉၼႆ ႁဵတ်းၼႆၼေႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ဢေႃႈၶႃႈ ၶၢဝ်ႇငၢဝ်းႁူဝ်ၼႆႉတႄႉၵေႃႈ ပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈၵမ်းၼိုင်ႈၶႃႈၼႃႇ။ ပေႃးဝႃႈမႃးတူၺ်းၼႆ တီႈၼႂ်းမိူင်းႁဝ်းၼႆႉၵေႃႈ ၵမ်းၵမ်းၵေႃႈ ၺႃးမၢၵ်ႇၺႃးႁၢင်ႈႁဵတ်းၼႆလူင်ယူႇ တိၵ်းတိၵ်းၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၼႆႉၵေႃႈ တီႈမၢၼ်ႈတူင်ႈႁဵတ်းၼႆဝႃႈၼႆ မၢၼ်ႈတူင်ႈလႄႈ မိူင်းငေႃႉ ၺႃးႁိူဝ်းမိၼ်ပွႆႇမၢၵ်ႇတိူဝ်ႉၺႃးၵူၼ်းမိူင်း လူႉသဵင်ႈသၢႆၸႂ်ၼိုင်ႈၵေႃႉ မၢတ်ႇၸဵပ်းသၢမ်ၵေႃႉ ဝႃႈၼႆၶႃႈဢေႃႈ။ ပူၼ်ႉမႃးမိူဝ်ႈဝၼ်းထီႉ 12 လိူၼ်ထူၼ်ႈ 5 ပီ 2025 ယၢမ်းၵၢင်ၶမ်ႈၼၼ်ႉၶႃႈ သိုၵ်းမၢၼ်ႈဢဝ်ႁိူဝ်းမိၼ်မႃးပွႆႇမၢၵ်ႇတူၵ်းသႂ်ႇတီႈဝဵင်းမၢၼ်ႈတူင်ႈလႄႈ ဝဵင်းမိူင်းငေႃႉ ၼႂ်းမိူင်းတႆးပွတ်းႁွင်ႇ ဝႃႈၸိူင်ႉၼႆ။ မိူဝ်ႈၶမ်ႈဝၼ်းထီႉ 12 လိူၼ်ထူၼ်ႈ 5 ပီ 2025 ယၢမ်းၵၢင်ၶိုၼ်း 10 မူင်း 45 မိၼိတ်ႉၶႃႈ သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇၼႂ်းပွၵ်ႉ ဢွင်ႇၶျၢၼ်းတႃႇ ဝဵင်းမၢၼ်ႈတူင်ႈၼၼ်ႉ သွင်လုၵ်ႈ တိူဝ်ႉသႂ်ႇၵူၼ်းမိူင်း လူႉသဵင်ႈသၢႆၸႂ်ၼိုင်ႈၵေႃႉ မၢတ်ႇၸဵပ်းသၢမ်ၵေႃႉ။ ႁိူၼ်းယေးဢၼ်မီးၼႂ်းပွၵ်ႉၼၼ်ႉၵေႃႈ ၺႃးၸၢၵ်ႈမၢၵ်ႇလူႉလႅဝ်ၵႂႃႇမွၵ်ႈ 27 လင်ၼႆၶႃႈဢေႃႈ။ လိူဝ်သေၼၼ်ႉ ဝၼ်းထီႉ 12 လိူၼ်ထူၼ်ႈ 5 ပီ 2025 ဝၼ်းလဵဝ်ၵၼ်ၼၼ်ႉၵူၺ်းၼင်ႇၵဝ်ႇ ၶၢဝ်းယၢမ်းၵၢင်ၶမ်ႈ 7 မူင်း 40 မိၼိတ်ႉၶႃႈ သိုၵ်းမၢၼ်ႈ ဢဝ်ႁိူဝ်းမိၼ်ၸႅတ်ႉၾၢႆႇတႃႇ ပွႆႇမၢၵ်ႇတူၵ်းသွင်ပွၵ်ႈ သီႇလုၵ်ႈ ႁဵတ်းၼႆၶႃႈဢေႃႈ။ မိူၼ်ၼၼ်ၼင်ႇၵဝ်ႇၶႃႈ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 5 ပီ 2025 ၼၼ်ႉၵေႃႈ ဢမ်ႇမီးပၢင်တိုၵ်းသင်သေလႄႈၼႆ သိုၵ်းမၢၼ်ႈယိုဝ်းမၢၵ်ႇလူင်တူၵ်းသႂ်ႇႁိမ်းဝၢၼ်ႈယႃႇပိၼ်ႇ သီႇပွၵ်ႈ ႁဵတ်းၸိူင်ႉၼႆၶႃႈဢေႃႈ။ ဝူၼ်ႉႁၼ်ထိုင်ဝႃႈ တႃႇႁဵတ်းၵၢၼ်ၸွႆႈထႅမ် ၸွမ်းဢွင်ႈတီႈ ၸိူဝ်းဢၼ်လႆႈႁူပ်ႉထူပ်းၽေးၽႅၼ်ႇလိၼ်ဝႆၼႆၼၼ်ႉသေၵေႃႈ တပ်ႉသိုၵ်းဢူၺ်းလီ သၢမ်ၸုမ်းၶဝ်ၼႆႉ တေဢမ်ႇထူဝ်းသိုၵ်းၶဝ်ႈတိုၵ်းၸွမ်းၸိူဝ်းဢၼ်ပဵၼ်ပၢင်တိုၵ်းယူႇၼၼ်ႉသေ ၸင်ႇလႆႈပိုၼ်ၽၢဝ်ႇ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 5 ပီ 2025 ဝႃႈ တေၵိုတ်းယိုတ်းထႅင်ႈ 1 လိူၼ် ႁဵတ်းၼႆၶႃႈဢေႃႈ။ ၾၢႆႇသိုၵ်းမၢၼ်ႈၶဝ်ၼႆႉၵေႃႈ လႆႈပိုၼ်ၽၢဝ်ႇၵႂႃႇဝႃႈ တင်ႈတႄႇဝၼ်းထီႉ 6 တေႃႇထိုင် 31 လိူၼ်ထူၼ်ႈ 5 ပီ 2025 ၼၼ်ႉ တေၵိုတ်းယိုတ်းၵၼ်ထႅင်ႈ 1 လိူၼ် ဝႃႈၼႆဝႆႉသေတႃႉ ၵူၺ်းၵႃႈဝႃႈ ၶဝ်ၼႆႉၵေႃႈ တိုၵ်ႉထူဝ်းသိုၵ်း ဢဝ်ႁိူဝ်းမိၼ်ၶိူင်ႈတရူၼ်း ယိုဝ်းမၢၵ်ႇလူင်ၶဝ် ပွႆႇသႂ်ႇၸွမ်းၼႃႈလိၼ်သိုၵ်းတဢၢင်း ၵုမ်းသိမ်းၵုမ်းၵမ်ဝႆႉၼၼ်ႉ ယူႇဢမ်ႇထၢတ်ႇဢမ်ႇဝၢႆးၼႆၶႃႈ။ ၶေႃႈမုၼ်းတွၼ်ႈၼႆႉတႄႉၵေႃႈ ၶႃႈလႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇ ငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉတေၶႂ်ႈယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈၽႅၼ်ႇလိၼ်ဝႆၼႆၶႃႈၼႃႇ။ ၽႅၼ်ႇလိၼ်ဝႆၼႆႉၵေႃႈ ယင်းတိုၵ်ႉသိုပ်ႇဝႆယူႇ ၶိုၵ်ႉၶိုၵ်ႉယၢႆႉယၢႆႉၶႃႈ။ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 5 ပီ 2025 ၼၼ်ႉ ၽႅၼ်ႇလိၼ်ဝႆထႅင်ႈ တီႈၼႂ်းမိူင်းႁူမ်ႈတုမ်မျၢၼ်ႇမႃႇၶႃႈၼေႃႈ။ ဢၼ်ၼႆႉၵေႃႈ သၼ်ႇယွၼ်ႈထိုင်တီႈၼႂ်းမိူင်းၸိုင်ႈထႆး ဝႃႈၸိူင်ႉၼႆၶႃႈဢေႃႈ။ ၾၢႆႇပၵ်းတႃပႂ်ႉတူၺ်းၽႅၼ်ႇလိၼ်ဝႆ တီႈၼႂ်းမိူင်းၸိုင်ႈထႆးၶႃႈ ၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၽႅၼ်ႇလိၼ်ဝႆထႅင်ႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 5 ပီ 2025 ၶၢဝ်းယၢမ်းၵၢင်ၼႂ် 6 မူင်း ႁဵတ်းၼႆၼႃႇ တေႃႇပေႃးႁွတ်ႈထိုင်ဝၼ်းထီႉ 13 လိူၼ်ထူၼ်ႈ 5 ပီ 2025 ၶၢဝ်းယၢမ်းၵၢင်ၼႂ် 6 မူင်း မိူၼ်ၵၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၸဝ်ႈၼႃႈတီႈၶဝ် ပၵ်းတႃပႂ်ႉတူၺ်း ၶၢဝ်းၶိဝ်းၼၼ်ႉၼႆၶႃႈ တေႁၼ်လႆႈဝႃႈ ၽႅၼ်ႇလိၼ်ၼႆႉ မၼ်းဝႆ မၼ်းဝႆ ႁဵတ်းၸိူင်ႉၼႆၶႃႈၼႃႇ။ ဝႆတီႈၼႂ်းမိူင်းႁူမ်ႈတုမ်ႁေၵေႃႈ ယွၼ်ႈထိုင်တီႈၼႂ်းမိူင်းထႆး တွၼ်ႈၼိူဝ် တီႈၼႂ်းၸႄႈတွၼ်ႈၵဵင်းႁၢႆး တီႈဢိူင်ႇသီထွႆႉ ၸႄႈဝဵင်းမႄႈသူၺ် တၢင်းႁႅင်းမၼ်းၼႆႉတႄႉၵေႃႈ 1.4 ႁဵတ်းၸိူင်ႉၼႆၶႃႈဢေႃႈ။ ဢၼ်ၼႆႉၵေႃႈ တေႁၼ်လႆႈဝႃႈ ၽႅၼ်ႇလိၼ်ၼႆႉ မၼ်းၵေႃႈ ယူႇယူႇဝႆ ယူႇယူႇဝႆယူႇ ႁဵတ်းၸိူင်ႉၼႆၼႆၶႃႈဢေႃႈ။ မၢင်ပွၵ်ႈၵေႃႈ မၼ်းၵေႃႈႁႅင်းလိူဝ်သေၼႆႉ ႁဵတ်းၼႆၶႃႈၼႃႇ။ ၵူၺ်းၼႃႇဝႃႈ ႁႂ်ႈပေႃးႁႅင်းႁႅင်း ထိုင်မိူဝ်ႈၼင်ႇ ဝၼ်းထီႉ 28 လိူၼ်ထူၼ်ႈ 3 ၼၼ်ႉတႄႉၵေႃႈ ဢမ်ႇပဵၼ်ၼင်ႇၵဝ်ႇ ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ ႁွင်ႈၵၢၼ်ၾၢႆႇၾိင်ႈၾႃႉရႃႇသီႇ တႅမ်ႈတၢင်ႇဝႆႉ ဝႃႈၼႆၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉၶႃႈ ၵူႈတီႈၵူႈတၢင်း ပေႃးတေလႆႈႁပ်ႉထွမ်ႇၶၢဝ်ႇငၢဝ်းၵၼ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။